ၶႃႈ ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်းသဵင်ၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 20 လိူၼ်ဢွၵ်ႇထူဝ်ႇပႃႇ ပီၶရိတ်ႉ 2025 ပီတႆး 2119 ၼီႈ လိူၼ် 11 လပ်းဝၼ်းၸၼ် ႁူင်းပွႆႇသဵင် ၽူႈတွႆႇႁွၵ်ႈႁဝ်းၶႃႈ လႆႈလၢႆးၵၢၼ်ပွႆႇသဵင်ပိုၼ်ၽၢဝ်ႇ ၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶႃႈႁဝ်းပဵၼ် ၼၢင်းငိုၼ်းႁွမ်ၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇ ၶၢဝ်းတၢင်း 2 ဝၼ်း ႁိူဝ်းမိၼ်သိုၵ်းမၢၼ်ႈ ပွႆႇမၢၵ်ႇ ၼႂ်းၼႃႈတီႈသိုၵ်းတဢၢင်းၵုမ်းၵမ် ၵူၼ်းမိူင်းမၢတ်ႇၸဵပ်း လူႉတၢႆ 20 ပၢႆ။ ၵူၼ်းၸၢႆးၵေႃႉၼိုင်ႈ ႁဵတ်းၵႅင်ႈတေသိုဝ်ႉၵႃးၼႆသေ ႁေႃႈပၢႆႈ တီႉၺွပ်းလႆႈၶိုၼ်း တီႈမူႇၸေႊ။ ႁႅင်းၵၢၼ်ၵူၼ်းမိူင်းမၢၼ်ႈ 200 ပၢႆ ၶဝ်ႈမိူင်းထႆး ဢမ်ႇမႅၼ်ႈတၢင်းၵၢၼ် ၸဝ်ႈၼႃႈတီႈထႆးတီႉၺွပ်း။ သိုၵ်းမၢၼ်ႈပိုၼ်ၽၢဝ်ႇ ၶဝ်ႈၵႂၢတ်ႇလၢင်ႉ ၼႂ်း KK ၽၢၵ်ႉ ဢွင်ႈတီႈၸိုဝ်ႈလိုဝ်းဝႃႈ ပဵၼ်တီႈၸုမ်းၸႃးၽႅၼ်ႉ တူင်ႉၼိုင်ႁဵတ်းၵၢၼ် ဢိၵ်ႇပႃးၶၢဝ်ႇတင်းၼမ်ထႅင်ႈၶႃႈဢေႃႈ။ လိူဝ်ၼၼ်ႉ တေလႆႈငိၼ်းထွမ်ႇပႃး တွၼ်ႈၽွတ်ႉၶၢတ်ႉ လွင်ႈ မိူင်းၼၢႆး ပဵၼ်တီႈၵိုၵ်းပိုၼ်း လီၶူၼ်ႉၶိုၼ်း ႁႂ်ႈၶဝ်ပဵၼ်ၶူဝ်းပူၺ်လုမ်ႈၾႃႉ ၼႆၼၼ်ႉၶႃႈဢေႃႈ။ ၶၢဝ်ႇငၢဝ်းတွၼ်ႈတႃႇဝၼ်းမိူဝ်ႈၼႆႉ ၸၢႆးႁၢၼ်သႅင် လႄႈ ယိင်းသဵဝ်ႈၶၢဝ် တေႁူမ်ႈၵၼ်ႁၢႆးငၢၼ်းၵႂႃႇၶႃႈဢေႃႈ။ ဝၢႆးလင် သိုၵ်းမၢၼ်ႈယိုတ်းၵုမ်းလႆႈၶိုၼ်း ဝဵင်းသီႇပေႃႉယဝ်ႉ ဢမ်ႇႁိုင် ႁိူဝ်းမိၼ်တိုၵ်းသိုၵ်းမၢၼ်ႈ ပွႆႇမၢၵ်ႇသႂ်ႇထႅင်ႈ ၼႂ်းၼႃႈတီႈသိုၵ်းတဢၢင်းၵုမ်းၵမ် ႁၢဝ်ႈႁႅင်း ၵူၼ်းမိူင်း ၼၢင်းယိင်းလုၵ်ႈဢွၼ်ႇ မၢတ်ႇၸဵပ်းလူႉတၢႆ 20 ပၢႆ ႁိူၼ်းယေးၵေႃႈ လူႉၵွႆတင်းၼမ်။ ၼႂ်းဝၼ်းထီႉ 18၊ 19 လိူၼ်ဢွၵ်ႇထူဝ်ႇပႃႇၼႆႉ ႁိူဝ်းမိၼ်သိုၵ်းမၢၼ်ႈ ပွႆႇမၢၵ်ႇသႂ်ႇ ၼႂ်းၸႄႈဝဵင်းၼမ်ႉသၼ်ႇ၊ ၼမ်ႉတူႈ၊ မၢၼ်ႈတူင်ႈ၊ မိူင်းလူင်၊ မိူင်းမိတ်ႈ လႄႈ မိူင်းၵုတ်ႈ ၼႂ်းၼႃႈတီႈသိုၵ်းတဢၢင်းၵုမ်းၵမ်ဝႆႉ။ ၼႂ်းဝၼ်းထီႉ 18 ၼႆႉ ႁိူဝ်းမိၼ်သိုၵ်းမၢၼ်ႈ ပွႆႇမၢၵ်ႇသႂ်ႇ ၼႂ်းဢိူင်ႇၼမ်ႉၶူင်း ၸႄႈဝဵင်းမိူင်းလူင် ၼၢင်းယိင်းၵေႃႉၼိုင်ႈ မၢတ်ႇၸဵပ်း။ ဝၼ်းၼၼ်ႉၵူၺ်းၼင်ႇၵဝ်ႇ ႁိူဝ်းမိၼ်သိုၵ်းမၢၼ်ႈ ပွႆႇမၢၵ်ႇသႂ်ႇထႅင်ႈ ၼႂ်းၸႄႈဝဵင်းၼမ်ႉသၼ်ႇ ၼၢင်းယိင်းႁႃႈၵေႃႉ လႄႈ ၵူၼ်းၸၢႆးၵေႃႉၼိုင်ႈ တၢႆထင်တီႈ မၢတ်ႇၸဵပ်းထႅင်ႈ ဢမ်ႇယွမ်းပႅတ်ႇၵေႃႉ ႁိူၼ်းယေးလူႉၵွႆ 20 ပၢႆ။ ဝၢႆးပွႆႇမၢၵ်ႇတီႈၼမ်ႉသၼ်ႇယဝ်ႉ ဢမ်ႇႁိုင် ႁိူဝ်းမိၼ်သိုၵ်းမၢၼ်ႈ ပွႆႇမၢၵ်ႇသႂ်ႇထႅင်ႈ တီႈဝၢၼ်ႈၼမ်ႉမင်း ယၢၼ်ၵႆဝဵင်းၵျွၵ်ႉမႄး မွၵ်ႈ 11 လၵ်း ၼိူဝ်သဵၼ်ႈတၢင်းလူင် ၵျွၵ်ႉမႄး မိူင်းငေႃႉ ၸဝ်ႈတၢင်းပႃးၼိုင်ႈ မၢတ်ႇၸဵပ်း။ မိူဝ်ႈၼႆႉ ၼႂ်းဝၼ်းထီႉ 19 ႁိူဝ်းမိၼ်သိုၵ်းမၢၼ်ႈ ပွႆႇမၢၵ်ႇသႂ်ႇထႅင်ႈ ၼႂ်းၸႄႈဝဵင်းၼမ်ႉသၼ်ႇ လႄႈ မၢၼ်ႈတူင်ႈ တႅၵ်ႇတိူဝ်ႉ ၵူၼ်းမိူင်းမၢတ်ႇၸဵပ်းထႅင်ႈ ႁိူၼ်းယေးၵေႃႈ လူႉၵွႆတင်းၼမ်။ ဢိင်ၼိူဝ်လွင်ႈသိုၵ်းမၢၼ်ႈ ပွႆႇမၢၵ်ႇထပ်းၵၼ်မႃးၼႆႉသေ ၽူႈၼမ်းၼႂ်းသိုၵ်းတဢၢင်း ၸွမ်ႁၢၼ် တႃႉၽူင်းၸေႃႇ တႅမ်ႈတၢင်ႇၼိူဝ်သိုဝ်ႇတူင်ႇဝူင်းဝႆႉဝႃႈ တေမၢႆတွင်းဝႆႉ ၵူၼ်းၸိူဝ်းႁူမ်ႈၸွမ်း တူပ်းမိုဝ်းပၼ်ႁႅင်းလႄႈ ၸိူဝ်းပဝ်ႇသေႃႇသူၼ်း ႁႂ်ႈသိုၵ်းမၢၼ်ႈပွႆႇမၢၵ်ႇ ၵမ်းၽႂ်ၵမ်းမၼ်း ဢၼ်ဝႃႈၼၼ်ႉ တိုၼ်းမီးဝႆႉယူႇ ဢမ်ႇႁၢင်ႉ ဝႃႈၼႆ။ ၵူၼ်းၸၢႆးၵေႃႉၼိုင်ႈ တီႈဝဵင်းလႃႈသဵဝ်ႈ ႁဵတ်းၵႅင်ႈတေသိုဝ်ႉၵႃးသေ လၢတ်ႈဝႃႈ ၸၢမ်းႁေႃႈတူၺ်း ၶပ်းတူၺ်းၼႆသေ ဝၢႆးၼၼ်ႉ ႁေႃႈပၢႆႈၵႂႃႇထိုင်တီႈဝဵင်းမူႇၸေႊ ၽွင်းမိူဝ်ႈၵႂႃႇႁႃၶၢႆၼၼ်ႉ တီႉၺွပ်းလႆႈၶိုၼ်း ဝႃႈၼႆ။ လွင်ႈၼႆႉ ပဵၼ်ၵႂႃႇမိူဝ်ႈဝၼ်းထီႉ 18 လိူၼ်ထူၼ်ႈ 10။ ဝၼ်းၼၼ်ႉ မၼ်းၸၢႆးလၢတ်ႈဝႃႈ ၸၢမ်းႁေႃႈတူၺ်းၼႆသေ ႁေႃႈပၢႆႈဢွၵ်ႇဝဵင်းလႃႈသဵဝ်ႈၵႂႃႇ။ ၼႂ်းဝၼ်းထီႉ 19 ယၢမ်းဝၢႆးဝၼ်း 3 မူင်း ၽွင်းမၼ်းၸၢႆးတိုၵ်ႉႁႃၶၢႆတီႈဝဵင်းမူႇၸေႊၼၼ်ႉ ၵူၼ်းၸမ်ၸႂ်ၸဝ်ႈၶွင်ၵႃးႁၼ်သေ ၸင်ႇပွင်ႇၶၢဝ်ႇပၼ်လႄႈ တီႉၺွပ်းလႆႈတူဝ်မၼ်း ဝႃႈၼႆ။ ပူၼ်ႉမႃးဝၼ်းထီႉ 13 ၼၼ်ႉၵေႃႈ ၵႃးသီၶၢဝ်လမ်းၼိုင်ႈ ၺႃးၸုမ်းၸူၼ်ႁိမ်ၵႂႃႇ ၼႂ်းပွၵ်ႉ 7 ဝဵင်းလႃႈသဵဝ်ႈ။ မိူဝ်ႈၼႂ်းမိူဝ်ႈလိူၼ်ထူၼ်ႈ 8 မႃးၼၼ်ႉၵေႃႈ ၵူၼ်းၸၢႆးသွင်ၵေႃႉ ၶပ်းလူတ်ႉၶိူင်ႈမႃးၸွမ်းၵၼ်သေ လၵ်ႉဢဝ်ၵႂႃႇၵႃးလမ်းၼိုင်ႈ ဢၼ်ၵိုတ်းဝႆႉတီႈၽၢႆႇၼႃႈႁိူၼ်း ၼႂ်းပွၵ်ႉ 5 ဝဵင်းလႃႈသဵဝ်ႈ။ တႄႇႁၢင်လိူၼ်ဢေႇပရႄႇပူၼ်ႉမႃးၼႆႉ သိုၵ်းမၢၼ်ႈၶဝ်ႈၵုမ်းဝဵင်းလႃႈသဵဝ်ႈသေ ၸတ်းၵၢၼ်ၽွင်းငမ်းဝဵင်းလႃႈသဵဝ်ႈသေတႃႉ ၽူႈလၵ်ႉၵူၼ်းၸူၼ် တိုၵ်ႉၼမ်လိူင်ႇႁႅင်း ႁဵတ်းႁႂ်ႈၵူၼ်းမိူင်း ဢမ်ႇမီးလွင်ႈႁူမ်ႇလူမ်ႈ ဝႃႈၼႆ။ ၼႂ်းၶၢဝ်းတၢင်း 3 ဝၼ်းၼႆႉ ၸဝ်ႈၼႃႈတီႈထႆး ၵူတ်ႇထတ်းတီႉၺွပ်းလႆႈ ႁႅင်းၵၢၼ်ၵူၼ်းမိူင်းမၢၼ်ႈ ၶဝ်ႈမိူင်းထႆး ဢမ်ႇမႅၼ်ႈတၢင်းၵၢၼ် ႁူမ်ႈသဵင်ႈ 217 ၵေႃႉ ၼႂ်းၸႄႈတွၼ်ႈၵၼ်ႇၸၼပူႇရီႇ လႄႈ မႄႈသွတ်ႇ ဝႃႈၼႆ။ ၼႂ်းဝၼ်းထီႉ 19 လိူၼ်ထူၼ်ႈ 10 ၼႆႉ ၸဝ်ႈၼႃႈတီႈထႆး တီႉၺွပ်းလႆႈ ႁႅင်းၵၢၼ်ၵူၼ်းမိူင်းမၢၼ်ႈ 162 ၵေႃႉ ၶဝ်ႈမိူင်းထႆး ဢမ်ႇမႅၼ်ႈတၢင်းၵၢၼ် ၼႂ်းၸႄႈတွၼ်ႈၵၼ်ႇၸၼပူႇရီႇ မိူင်းထႆး ပဵၼ်ၵူၼ်းၸၢႆး 92 ၵေႃႉ လႄႈ ၵူၼ်းယိင်း 57 ၵေႃႉ။ ၼႂ်းၼၼ်ႉ ပႃးလုၵ်ႈဢွၼ်ႇယိင်းဢွၼ်ႇၸၢႆး ဢႃႇယုပႆႇတဵမ် 18 ပီၼၼ်ႉ ပႃးဝႆႉ 11 ၵေႃႉ။ ဝဵင်းၵၼ်ႇၸၼပူႇရီႇၼႆႉ တိတ်းၸပ်းၵၼ်ဝႆႉတင်း ဝဵင်းၽြႃးသၢမ်ဢူင်း ၽြႃးတူင်းသူႇ မိူင်းမၢၼ်ႈ။ ႁႅင်းၵၢၼ်ၸိူဝ်းၼၼ်ႉ ၶဝ်ႈမိူင်းထႆး လူၺ်ႈသဵၼ်ႈတၢင်းၼမ်ႉ သဵၼ်ႈတၢင်းၼႂ်းထိူၼ်ႇ တီႈဢမ်ႇပဵၼ်တၢင်းၵၢၼ်။ ဝၢႆးထိုင်ၼႂ်းလႅၼ်လိၼ်ထႆး ၽွင်းမိူဝ်ႈတိုၵ်ႉပႂ်ႉၼၢႆးၼႃႈပွႆးၸႃးမႃးႁပ်ႉၼၼ်ႉ ၸဝ်ႈၼႃႈတီႈထႆးၶဝ် ၵူတ်ႇထတ်းတီႉၺွပ်းလႆႈ ၼႂ်းထိူၼ်ႇတီႈၼိုင်ႈ ဝႃႈၼႆ။ မိူဝ်ႈၼႆႉ မိူဝ်ႈဝၼ်းထီႉ 17 ယၢမ်းၵၢင်ၶမ်ႈ 7 မူင်းၼၼ်ႉၵေႃႈ ၸဝ်ႈၼႃႈတီႈထႆး တီႉၺွပ်းလႆႈ ႁႅင်းၵၢၼ်ၵူၼ်းမိူင်းမၢၼ်ႈ 55 ၵေႃႉ ၼႂ်းၸႄႈဝဵင်းမႄႈသွတ်ႇ လႅၼ်လိၼ်ထႆးမၢၼ်ႈ။ ယၢမ်းလဵဝ် ၺႃးတီႉၺွပ်းၵုမ်းတူဝ်ဝႆႉ တီႈႁူင်းပလိၵ်ႈမႄႈသွတ်ႇ ၼႆယဝ်ႉ။ မိူဝ်ႈဝူင်ႈပူၼ်ႉမႃးၼႆႉ ဢမ်ႇပဵၼ်ပၢင်တိုၵ်းသင်သေ သိုၵ်းမၢၼ်ႈ လၢမ်းယိုဝ်းၵွင်ႈလူင် တူၵ်းတိူဝ်ႉၵျွင်းမုၼ်ၸဝ်ႈ လူႉၵွႆ တီႈဝၢၼ်ႈၵုင်းပဝ်ႇ ထုင်ႉလွႆလႅမ်ဢွၼ်ႇ ၸႄႈဝဵင်းလွႆၶေႃ လႅၼ်လိၼ်တႆးယၢင်းလႅင်။ ဢၼ်လၢမ်းယိုဝ်းၵွင်ႈလူင်သႂ်ႇ ၼႂ်းဝၢၼ်ႈၼၼ်ႉ ပဵၼ်တပ်ႉသိုၵ်းမၢၼ်ႈ 530 ပၵ်းတပ်ႉဝႆႉတီႈၵွင်းလွႆ ႁိမ်းဝဵင်းလွႆလႅမ်ဢွၼ်ႇ။ ဢွင်ႈတီႈမၢၵ်ႇသိုၵ်းမၢၼ်ႈတူၵ်းတႅၵ်ႇၼၼ်ႉ ပဵၼ်ဝၢၼ်ႈပီႈၼွင်ႉတႆး ယူႇသဝ်းၵမ်ႈၼမ်ၼႆ ၵူၼ်းၼုမ်ႇတႆးဝဵင်းၽၢႆၶုၼ် လၢတ်ႈၼင်ႇၼႆ။ ဝၢၼ်ႈၵုင်းပဝ်ႇၼႆႉ မီးၽၢႆႇႁွင်ႇဝဵင်းလွႆၶေႃ ယၢၼ်ၵႆၵၼ်မွၵ်ႈ 1 ၸူဝ်ႈမူင်း။ ယၢမ်းလဵဝ် လႅင်းၽူင်းလႅင်းဢိၼ်ႇထႃႇၼႅတ်ႉ ၶၢတ်ႇဝႆႉလႄႈ ယၢပ်ႇၽိုတ်ႇတႃႇၵပ်းသိုပ်ႇၸူးၵၼ်။ လိူဝ်ၼၼ်ႉ တႃႇၸတ်းပၢင်လိူၵ်ႈတင်ႈၼႆသေ သိုၵ်းမၢၼ်ႈတဵၵ်းႁႂ်ႈၵူၼ်းပၢႆႈၽေးသိုၵ်း တီႈလႅၼ်လိၼ်တႆးယၢင်းလႅင် ပွၵ်ႈယူႇႁိူၼ်းယေးၽႂ်မၼ်း ၸတ်းပႃးပၢင်သွၼ် လႆႈၸႂ်ႉတိုဝ်းၶိူင်ႈၸၢၵ်ႈ ပၼ်ၶႅပ်းၵၢင်ၸႂ်။ သိုၵ်းမၢၼ်ႈလွၵ်ႇငိူၵ်ႈပႃးဝႃႈ သင်ၵူၼ်းပၢႆႈၽေးသိုၵ်း ဢမ်ႇပွၵ်ႈယူႇႁိူၼ်းၼႆ တေယိုတ်းဢဝ်ႁိူၼ်းယေးတီႈယူႇၼႆလႄႈ ၵူၼ်းပၢႆႈၽေးသိုၵ်းၵမ်ႈၼမ် ဢွၼ်ၵၼ်ပွၵ်ႈမိူဝ်းယူႇသဝ်းၶိုၼ်းၼႆ ၼၢင်းယိင်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼင်ႇၼႆ။ ၵူၺ်းၵႃႈ မၢၵ်ႇဢၼ်ဢမ်ႇတႅၵ်ႇသေ ၵိုတ်းဝႆႉၼၼ်ႉ သင်ၸိူဝ်ႉၵူၼ်းမိူင်းမႃးတိူဝ်ႉၺႃးမႅၼ်ႈၼႆၸိုင် ႁႅင်းတႅၵ်ႇမၼ်းၼႆႉ ႁႅင်းလိူဝ်မၢၵ်ႇမႅင်းၾင်လိၼ်လူးၵွၼ်ႇၶႃႈဢေႃႈ။ မၢၵ်ႇၵိုတ်းၶၢင်ႉဝႆႉၽွင်းပၢင်တိုၵ်းဢၼ်ဝႃႈၼႆႉ ၵႆႉလႄႇႁႃမီးၸွမ်းပိုၼ်ႉတီႈပၢင်တိုၵ်းၵဝ်ႇ တီႈဢၼ်ၺႃးၶိူင်ႈမိၼ်သိုၵ်းမႃးယိုဝ်းမႃးပွႆႇတူၵ်းဝႆႉၼၼ်ႉၶႃႈဢေႃႈ။ မိူၼ်ၼင်ႇဝၢၼ်ႈႁၢမ်း ဢွင်ႈတီႈၵဵပ်းမၢၵ်ႇမိုဝ်ႉၸိုၼ်းယၢမ်း တီႈဢၼ်ၽိုၵ်းၸၢမ်းပိုတ်းယိုဝ်းမၢၵ်ႇၶိူင်ႈၵွင်ႈၵၢင်ႇ တီႈဢၼ်ၸုမ်းယိပ်းၵွင်ႈၵၢင်ႇၶဝ်တူင်ႉၼိုင်ၵႂႃႇမႃး တီႈတပ်ႉပၢင်သဝ်းၵဝ်ႇၸိူဝ်းၼႆႉၵေႃႈၸၢင်ႈမီး။ မၢၵ်ႇပွမ်း မၢၵ်ႇမေႃႇထႃႇ မၢၵ်ႇၵွင်ႈလူင် ဢၼ်ၸႂ်ႉယဝ်ႉဢမ်ႇတႅၵ်ႇသေၵိုတ်းဝႆႉၼၼ်ႉ ၵႂႃႇတိူဝ်ႉၺႃးဢိတ်းၼိုင်ႈၵူၺ်းၵေႃႈ ၸၢင်ႈတႅၵ်ႇငၢႆႈ။ မၢၵ်ႇမိုဝ်ႉၸိုၼ်းယၢမ်း ဢၼ်မီးၽေးၸိူဝ်းလၢတ်ႈမႃးၸိူဝ်းၼၼ်ႉၼႆႉ တေမီးသီၶွၼ်ႇ သီမူၼ်ႇ သီၶဵဝ် သီလႅင်ၶွၼ်ႇ ၸိူဝ်းၼႆႉၵူၺ်းဢမ်ႇၵႃး မၢင်လုၵ်ႈၼႆႉ သီမၼ်းပေႃးလူၼ်ႇယဝ်ႉသေ သမ်ႉပေႃးႁေႃယဝ်ႉၶႃႈဢေႃႈ။ မၢၵ်ႇမိုဝ်ႉၸိုၼ်းယၢမ်းၼႆႉ ၶမ်ဝႆႉတႂ်ႈလိၼ် ၼိူဝ်လိၼ်ဝႆႉ ပီယၢဝ်းၶၢဝ်းႁိုင်သေတႃႉၵေႃႈ ၸၢင်ႈတႅၵ်ႇလႆႈယူႇလႄႈ ပေႃးႁူႉမၼ်းပဵၼ်မၢၵ်ႇမိုဝ်ႉၸိုၼ်းယၢမ်းယူႇတႄႉၼႆၸိုင် ယႃႇပေၵႂႃႇၸမ် ယႃႇပေၵႂႃႇတိူဝ်ႉၵႂႃႇတွႆႇ ယႃႇၶၢႆႉတီႈ ယႃႇဢဝ်သင်သင်ထိုမ်ႈသႂ်ႇ ယႃႇဢဝ်ၵိူဝ်ၵႂႃႇဢွႆၵႂႃႇမူၵ်းဝႆႉ ယႃႇဢဝ်ၼမ်ႉၵႂႃႇႁၢတ်ႇသႂ်ႇလႃးလႃး။ ၵမ်းၼႆႉ ပီႈၼွင်ႉႁဝ်းၶဝ် တေသိုပ်ႇလႆႈငိၼ်းထွမ်ႇ တွၼ်ႈၽွတ်ႉၶၢတ်ႉ လွင်ႈ မိူင်းၼၢႆးပဵၼ်တီႈၵိုၵ်းပိုၼ်း လီၶူၼ်ႉၶိုၼ်း ႁႂ်ႈၶဝ်ႈပဵၼ်ၶူဝ်းပူၺ်လုမ်ႈၾႃႉ ၼႆၼၼ်ႉၶႃႈဢေႃႈ။ တႃႇၸိူဝ်ႉၸၢတ်ႈဝၢၼ်ႈမိူင်းၸဝ်ႈၵဝ်ႇ တေပၵ်းသဝ်းၵႂႃႇလႆႈၶၢဝ်းႁိုင် ၵိုၵ်းလုမ်ႈၾႃႉၵႂႃႇၼၼ်ႉ ၵူႈၸိုင်ႈမိူင်းလႄႈ ၵူႈၶိူဝ်းၵူၼ်း ၸင်ႇဢွၼ်ၵၼ်ဝႆႉၼမ်ႉၼၵ်း ႁႃလၢႆးတၢင်းႁၵ်ႉသႃၽႂ်မၼ်း။ ဢိင်ၼိူဝ်ဝၢၼ်ႈမိူင်းမီးပိူင်ၽွင်းငမ်း လီဢမ်ႇလီၼၼ်ႉသေ လၢႆးႁၵ်ႉသႃၸိူဝ်ႉၸၢတ်ႈဝၢၼ်ႈမိူင်းၽႂ်မၼ်းၵေႃႈပိူင်ႈၵၼ်။ ပိူင်ၽွင်းငမ်းမိူင်းႁူမ်ႈတုမ်မၢၼ်ႈတႄႉ ယႃႇဝႃႈတေသႂ်ႇၸႂ်ၼိူဝ်ၶူဝ်းၶွင်ၵဝ်ႇၵႄႇၸၢဝ်းၶိူဝ်းလႃႈ ဢၼ်မီးၵိုၵ်းပိုၼ်းယူႇၼၼ်ႉ ယင်းဢမ်ႇမေႃဝႆႉၼမ်ႉၼၵ်းႁၵ်ႉသႃ။ မိူၼ်ၼင်ႇမိူင်းၼၢႆးၼႆႉ ပဵၼ်ဝဵင်းဢၼ်မီးၶူဝ်းၶွင်ၵိုၵ်းပိုၼ်းတင်းၼမ်တင်းလၢႆ ဢမ်ႇမီးပၵ်းပိူင်လီလီ ဢၼ်တေမႃးႁူမ်ႇငမ်းတူၺ်းထိုင်လုမ်းလႃးပၼ်လႆႈ။ ၼင်ႇႁိုဝ်ၵူၼ်းၵူႈသႅၼ်းထၢၼ်ႈ တေႁူႉၸၵ်းလႄႈ တေမေႃဝႆႉၼမ်ႉၼၵ်း ႁၼ်ၵႃႈၶၼ်မိူင်းၵဝ်ႇၵႄႇမိူင်းၼၢႆးၼၼ်ႉ ယူႇတီႈသင်ၶတႆး လုၵ်ႈႁဵၼ်းၸၼ်ႉၸွမ်မိူင်းၵွၵ်ႇ ၸိုင်ႈထႆး ၸင်ႇဢွၼ်ၼမ်းၸတ်းပၢင်တၢၼ်ႈၶႆႈလွင်ႈမိူင်းၼၢႆး ၼိူဝ်သိုဝ်ႇဢွၼ်ႇလၢႆး။ ၼႂ်းပၢင်တၢၼ်ႈၶႆႈၼၼ်ႉ ဝႆႉဢၼ်လႂ်ပဵၼ်ပိူင်ယႂ်ႇသေ ဢုပ်ႇၶႆႈၵႂႃႇၼႆၼၼ်ႉ ၸၢႆးသႂ်ၸိုၼ်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ဝၼ်းထီႉ 19 လိူၼ်ထူၼ်ႈ 10 ပီ 2025 ယၢမ်းၶမ်ႈၼႆႉ ယူႇတီႈသင်ၶတႆး လုၵ်ႈႁဵၼ်းၸၼ်ႉၸွမ်မိူင်းၵွၵ်ႇ ၸိုင်ႈထႆး ႁူမ်ႈၵၼ်ၸတ်းပၢင်တၢၼ်ႈၶႆႈ ဢၼ်မီးႁူဝ်ၶေႃႈဝႃႈ လမ်းတိုၼ်းၶူၼ်ႉၶႂႃႉ ငဝ်ႈသိုၵ်းပိုၼ်းမိူင်းၼၢႆး ပၢၼ်ဢွၼ်ပိုၼ်း။ ၽူႈတၢၼ်ႈၶႆႈပဵၼ်ၸၢႆးလူင် ႁိုဝ်ဢမ်ႇၼၼ် ၸၢႆးမွင်ႇၸီး ပဵၼ်ၽူႈလဵပ်ႈႁဵၼ်းလမ်းတိုၼ်းပိုၼ်းမိူင်းၼၢႆး။ ၼႂ်းပၢင်ၼႆႉ ၽူႈၶဝ်ႈႁူမ်ႈပၢင်တၢၼ်ႈၶႆႈမီး 40 ပၢႆ။ ပိူင်လူင်ဢၼ်ဢုပ်ႇၶႆႈၵႂႃႇၼႂ်းပၢင်ၼႆႉတႄႉ ပိုၼ်းၵဝ်ႇၵႄႇမိူင်းၼၢႆးသၢမ်ပၢၼ် ႁူမ်ႈလၢတ်ႈပႃးလွင်ႈပၢၼ်ၸႂ်ႉႁိၼ်ပွၵ်ႈၵမ်းႁႅၵ်ႈ၊ ပၢၼ်ၸႂ်ႉႁိၼ်ၵၢင် လႄႈ ပၢၼ်ၸႂ်ႉႁိၼ်လိုၼ်း။ ယဝ်ႉၸင်ႇလၢတ်ႈလွင်ႈပၢၼ်ၸႂ်ႉတွင်းၸႂ်ႉလဵၵ်း ဢၼ်ပူၼ်ႉမႃးၼပ်ႉႁူဝ်ႁဵင်ပီမိူင်းၼၼ်ႉ။ လိူဝ်ၼၼ်ႉ လၢတ်ႈႁႂ်ႈၵွင်ႉၵၼ်တင်းၵၢပ်ႈပၢႆးသၢႆႇ ဢၼ်ၼပ်ႉထွႆလင်ၵႂႃႇၶၢဝ်းတၢင်း 500 ပီၼၼ်ႉ။ ၼႂ်းၵႃႈဢၼ်ဢုပ်ႇၶႆႈၵႂႃႇၼၼ်ႉ ဢၼ်လမ်ႇလွင်ႈၵေႃႈ ၵႃႈၶႂ်ႈႁႂ်ႈၵၢပ်ႈမိူင်းၶိုၼ်ႈယႂ်ႇ ၵႃႈပေႉ AI တေၶိုၵ်ႉတွၼ်းမႃးၵႃႈႁိုဝ်ၵေႃႈယဝ်ႉ ဢမ်ႇဢဝ်သင်တႅၵ်ႈလႆႈၶူဝ်းပူၺ်ၵိုၵ်းပိုၼ်းၵူႈၸိူဝ်ႉၸိူဝ်ႉၼႆၼၼ်ႉယူႇ။ ၶူဝ်းၵိုၵ်းပိုၼ်းဢၼ်မီးၼႂ်းမိူင်းၼၢႆး ၸိုင်ႈတႆးပွတ်းၸၢၼ်းယၢမ်းလဵဝ်ၼႆႉၵေႃႈ ဢမ်ႇဝႃႈပီမိူင်းတေႁိုင်ၵႂႃႇၵႃႈႁိုဝ်ၵေႃႈယဝ်ႉ AI တေဢမ်ႇမႃးႁဵတ်းပွမ်လႆႈ။ ယွၼ်ႉဝႃႈၶူဝ်းပူၺ်ဢၼ်မီးၵိုၵ်းမိူင်းၼၢႆးဝႆႉၼႆႉ ၸႂ်ႉပၢႆးသၢႆႇသေတႅၵ်ႈဢႃႇယုမၼ်းလႄႈ ထၢတ်ႈမၼ်းၸိူဝ်းၼႆႉလႆႈတႅတ်ႈတေႃး တိုၼ်းႁူႉလႆႈဝႃႈပဵၼ်ၶူဝ်းၵိုၵ်းမိူင်းဢၼ်ၼပ်ႉႁူဝ်ႁဵင်ပီၼႆယဝ်ႉ။ ၸဵမ်ဢဝ်ထၢတ်ႈၵွင်းမူး ႁုၼ်ႇႁၢင်ႈၽြႃး သႅၼ်းလဵၵ်ႉသႅၼ်းယႂ်ႇ ဝတ်ႉၵျွင်းလႄႈ ၽိုၼ်လိၵ်ႈၽိုၼ်လၢႆးႁွႆးမိုဝ်းၵဝ်ႇၵႄႇၸိူဝ်းၼႆႉ တေႁႂ်ႈ AI မႃးႁဵတ်းတႅၼ်းဢမ်ႇလႆႈၼႆ ၽူႈတၢၼ်ႈၶႆႈၸၢႆးလူင်မိူင်းၼၢႆးလၢတ်ႈဝႆႉ။ ၸိူဝ်ႉၶိူဝ်းၸဝ်ႈၵဝ်ႇ ယိင်ႈယႂ်ႇမွၵ်ႈၵႃႈႁိုဝ်ၼႆၼၼ်ႉ ယူႇတီႈပိုၼ်းဝၼ်းလင်ဝႃႈၼႆသေတႃႉ သင်ၶူဝ်းၵိုၵ်းပိုၼ်းၵူႈလွင်ႈလွင်ႈမူၺ်ႉႁၢႆၵႂႃႇယဝ်ႉတႄႉ တေဢမ်ႇၸၢင်ႈမီးသင်ပဵၼ်ငဝ်ႈႁၢၵ်ႈသၢၵ်ႈသေႇ။ ၼင်ႇႁိုဝ်တေဢမ်ႇမူၺ်ႉဝၢႆးႁၢႆၼၼ်ႉသမ်ႉ ယူႇတီႈႁဝ်းမေႃဝႆႉၵႃႈၶၼ်သေ ႁၵ်ႉသႃတူၺ်းထိုင်လုမ်းလႃး။ ပေႃးတူၺ်းၸိုင်ႈမိူင်းဢၼ်ၵၢၼ်ၽွင်းငမ်းဢမ်ႇႁုၵ်ႉႁၢႆႉတႄႉ တူၺ်းထိုင်ၶူဝ်းၵိုၵ်းပိုၼ်း ႁႂ်ႈၶဝ်ႈၼႂ်းသဵၼ်ႈမၢႆၶူဝ်းပူၺ်ၸၢတ်ႈၸိုင်ႈလုမ်ႈၾႃႉ ယူႇၼႅတ်ႉသၵူဝ်ႇ ငၢႆႈယူႇသေတႃႉ ပေႃးမိူၼ်မိူင်းႁူမ်ႈတုမ်မၢၼ်ႈၼႆႉတႄႉ ၾႆးမႆႈႁိူၼ်းယင်းဢမ်ႇတၼ်းၶႄ။ တႃႇႁႂ်ႈမိူင်းၼၢႆးတေၶဝ်ႈၼႂ်း ယူႇၼႅတ်ႉသၵူဝ်ႇတႄႉ တေလႆႈပႂ်ႉႁိုင်ထႅင်ႈၵႃႈႁိုဝ်ပႆႇႁူႉၼႆ ၸၢႆးလူင်မိူင်းၼၢႆးလၢတ်ႈၼႄဝႆႉၼင်ႇၼႆ။ ဢၼ်တႃႇတေၶဝ်ႈၼႂ်း ယူႇၼႅတ်ႉသၵူဝ်ႇ ၼႆၼၼ်ႉၼႆႉ မၼ်းပဵၼ်တၢင်းမုင်ႈႁဝ်းၶႃႈၼေႃႈ။ ပေႃးလၢတ်ႈထႅင်ႈသိုဝ်ႈသိုဝ်ႈၼႆ ႁဝ်းၶႃႈမီးသဵင်တႃႉ ၼမ်ဢႃးလႃး ၸူဝ်ႈႁဝ်းၶႃႈၼႆႉ မိူဝ်ႈလဵဝ်ၶၢဝ်းသၢမ် 60 ၶႃႈၼေႃႈ။ ၸွင်ႇတေတၼ်းၶိုတ်း တၼ်းၶိုတ်းႁဝ်းၵေႃႈဢမ်ႇႁူႉၼႆ ၸွင်ႇၶႂ်ႈသိုပ်ႇပၼ်ၵူၼ်းၼုမ်ႇၶဝ် ႁၢပ်ႇၵႂႃႇထႅင်ႈ။ သင်ဢဝ်ပၢႆးသၢႆႇသေ တႅတ်ႈတူၺ်းတႅတ်ႈတေႃးတႄႉ မိူင်းၼၢႆးၼႆႉ ၵိုင်ႇလီၶဝ်ႈၼႂ်းသဵၼ်ႈမၢႆၶူဝ်းပူၺ်လုမ်ႈၾႃႉၸဵမ်လႂ်။ ၵူၺ်းၵႃႈ ယွၼ်ႉဢမ်ႇယၢမ်ႈမီးမႃး လူင်ပွင်ၸိုင်ႈ ဢၼ်မေႃတူၺ်းထိုင် ၶူဝ်းပူၺ်ႈၵိုၵ်းမိူင်းႁဝ်းမႃးလီလီလႄႈ ပႆႇၸၢင်ႈမၵ်းမၼ်ႈၶဝ်ႈၼႂ်း ယူႇၼႅတ်ႉသၵူဝ်ႇ။ ၵွပ်ႈဢမ်ႇမီးမူႇလႂ်ၸုမ်းလႂ် ႁၼ်ထိုင်ၵႃႈၶၼ်မိူင်းၼၢႆးသေ မႃးၵမ်ႉၸွႆႈၼႂ်းတွၼ်ႈလုမ်းလႃးၶူဝ်းၵိုၵ်းမိူင်းၸိူဝ်းၼႆႉလႄႈ ၵူၼ်းပိုၼ်ႉတီႈၸိူဝ်းမေႃႁူႉၵႃႈၶၼ်ၶူဝ်းပူၺ်ႈ ၸင်ႇဢွၼ်ၵၼ်ၽွတ်ႈပဵၼ်ၸုမ်းသေ ပႂ်ႉတူၺ်းထိုင်လုမ်းလႃးဝႆႉ။ ၸိုဝ်ႈၸုမ်းတင်ႈၸိုဝ်ႈဝႆႉဝႃႈ ၸုမ်းၽီမႅၼ်းၼႆ ၸၢႆးလူင်မိူင်းၼၢႆး သိုပ်ႇလၢတ်ႈၼင်ႇၼႆ။ ဢၼ်ၸုမ်းၽီမႅၼ်းတီႈမိူင်းၼၢႆး လွင်ႈငိုၼ်းၵွင်ၵၢင်သင်သင်ၸိူဝ်းၼႆႉတႄႉ ႁဝ်းၶႃႈၸူၵ်းထွင်ႈႁင်းၽႂ်ႁင်းမၼ်းၶႃႈ။ မူတ်းၶၢဝ်းယၢမ်းႁေ သႂ်ႇငိုၼ်းႁေ ဢဝ်ဝႃႇသၼႃႇႁဵတ်း ပဵၼ်ပိူင်လူင်မၼ်း။ မၢင်ပွၵ်ႈ 10 မူင်း 10 မူင်းၶိုင်ႈၵၢင်ၶိုၼ်း ၸင်ႇၽႅဝ်ႁိူၼ်းၸိူဝ်းၼႆႉၵေႃႈမီးၶႃႈ။ လတ်းၽႃႈလတ်းၽူၼ် ၸိူဝ်းၼႆႉ မီးတၢင်းယၢပ်ႇတႄႉတႄႉၶႃႈ။ ၸုမ်းၵူၼ်းၼုမ်ႇၽူႈႁၵ်ႉၶူဝ်းပူၺ်ႈၶွင်ၵဝ်ႇမိူင်းၼၢႆး ႁူမ်ႈၵၼ်ႁဵတ်းၵၢၼ်လွင်ႈၶူၼ်ႉၶႂႃႉၶူဝ်းပူၺ်ႈလႄႈ ပိုၼ်းဝဵင်းမိူင်းၼၢႆးၼၼ်ႉ သႂ်ႇၸိုဝ်ႈၸုမ်းဝႆႉဝႃႈ ၸုမ်းၽီမႅၼ်းမိူင်းၼၢႆး တႄႇၽွတ်ႈၸုမ်းသေ လုမ်းလႃးဢွင်ႈတီႈၵိုၵ်းပိုၼ်းမႃး မိူဝ်ႈ 2015။ ၵွၼ်ႇၼႃႈၼၼ်ႉ ဢမ်ႇမီးပဵၼ်ၸုမ်းသေတႃႉၵေႃႈ ယၢမ်ႈဢဝ်ၼမ်ႉၸႂ်ၽႂ်မၼ်းသေ ႁဵတ်းၵၢၼ်ၵႂႃႇႁင်းၽႂ်မၼ်း။ လွင်ႈတၢင်းဢၼ်လႆႈတင်ႈၸိုဝ်ႈၸုမ်းဢၼ်ဝႃႈ ၽီမႅၼ်း ဢၼ်ဝႃႈၼၼ်ႉၵေႃႈ ဢိင်ၼိူဝ်မိူင်းၼၢႆးမီးဢွင်ႈတီႈၵိုၵ်းပိုၼ်းၽီမႅၼ်းတင်းၼမ်ဝႃႈၼႆ။ ၽီမႅၼ်းၼႆႉ မၢႆထိုင်ၵူၼ်းၵၢပ်ႈပၢၼ်ႁိၼ် ဢၼ်ၽၢႆႇမၢၼ်ႈႁွင်ႉဝႃႈ ၸွၵ်ႉၶဵတ်ႉလူႇတႃး ၸဵမ်ဢဝ်ႁွႆးမိုဝ်းၽီမႅၼ်း ၵွမ်ႇၽီမႅၼ်း ဢၼ်မီးဝႆႉၼႂ်းထမ်ႈၸိူဝ်းၼႆႉ မီးတင်းၼမ်ၼႆ ၸၢႆးလူင်မိူင်းၼၢႆးလၢတ်ႈ။ ယွၼ်ႉမီးလွင်ႈၶွင်ႈၶမ်ငိုၼ်းတွင်းလႄႈ သင်လူဝ်ႇၵႃႈၸႂ်ႉၸၢႆႇၼႂ်းတွၼ်ႈလုမ်းလႃးၶူဝ်းပူၺ်ႈၸိူဝ်းၼႆႉၼႆ ယၢပ်ႇၸႂ်ႁႅင်း။ ဢၼ်ၸုမ်းၽီမႅၼ်းႁဵတ်းပၼ်လႆႈတႄႉ တေဢွၼ်ၵၼ်ၵႂႃႇၵဵပ်းသဵၼ်ႈမၢႆဢွင်ႈတီႈ လူဝ်ႇၶေးသျိၼ်း မၢတ်ႈမၢႆဝႃႈ တီႈၼၼ်ႈမီးသင် ပဵၼ်ၽၢင်ႁၢင်ႈၸိူင်ႉႁိုဝ် တၢင်းၵႂၢင်ႈတၢင်းၵႅပ်ႈမီးၵႃႈႁိုဝ် လဵၵ်ႉယႂ်ႇမွၵ်ႈႁိုဝ် ႁိုင်ႁီးလၢႆပီမိူင်း ၼႆၸိူဝ်းၼႆႉ ၵဵပ်းမႃးႁဵတ်းတၢင်ႇမၢႆၽၢင်ဝႆႉ ရႄႇၵျိတ်ႉသတႃႇဝႆႉ ၸွမ်းပၵ်းၸွမ်းပိူင် ဢၼ်ၽၢႆႇၶူၼ်ႉၶႂႃႉမီး။ ၶူဝ်းပူၺ်ႈမၢင်သႅၼ်း ဢဝ်မႃးဝႆႉၼႂ်းႁွင်ႈၼႄပိုၼ်း ဢၼ်ႁွမ်ႁႅင်းၵၼ်ႁဵတ်းဝႆႉ ၼင်ႇပွင်ပဵၼ်လႆႈ။ ႁွင်ႈၼႄပိုၼ်းတႄႇပိုတ်ႇၼႄမႃး မိူဝ်ႈဝၼ်းထီႉ 31 လိူၼ်ထူၼ်ႈ 8 ပီ 2022 ယိူင်းဢၢၼ်းႁႂ်ႈၵူၼ်းလၢႆတီႈလၢႆတၢင်းမႃးလဵပ်ႈႁဵၼ်းလႆႈ။ တီႈဢမ်ႇသင်ၵေႃႈ ၵူၼ်းၼုမ်ႇၸိူဝ်းႁဵၼ်းၸၼ်ႉၸွမ် ၼႂ်းမိူင်းၼွၵ်ႈမိူင်းၸိူဝ်းၼႆႉ ၸၢင်ႈမႃးၶူၼ်ႉၶႂႃႉ ၸၢင်ႈႁဵတ်းၽိုၼ်ႁၢႆးငၢၼ်း တႃႇဢဝ်ၸုမ်ၶူး ဢၼ်ၵဵဝ်ႇၶွင်ႈၵၢၼ်ႁဵၼ်းၽႂ်မၼ်းလႆႈၼႆ ၸၢႆးလူင်မိူင်းၼၢႆး သိုပ်ႇလၢတ်ႈ။ ၼႂ်းၽွင်းတေႃႈလဵဝ် ၶူဝ်းၶွင်ၵဝ်ႇၵႄႇၼႂ်းမိူင်းၼၢႆး ပႆႇၶဝ်ႈပဵၼ်ၶူဝ်းပူၺ်ႈလုမ်ႈၾႃႉ ယူႇၼႅတ်ႉသၵူဝ်ႇသေတႃႉ ၵူၼ်းမိူင်းတႆး တၵ်းလူဝ်ႇၵႅတ်ႇၵင်ႈလုမ်းလႃးဝႆႉ။ ပေႃးႁဝ်းဢမ်ႇဝႆႉၵႃႈၶၼ် တႃႇႁႂ်ႈပိူၼ်ႈတၢင်ႇၸိူဝ်းတေႁၼ်ၵႃႈၶၼ်ၼၼ်ႉ တေယၢပ်ႇဝႃႈၼႆ။ ၸၢႆးလူင် ႁိုဝ်ဢမ်ႇၼၼ် ၸၢႆးမွင်ႇၸီးၼႆႉ ၽွင်းပၢင်လိူၵ်ႈတင်ႈ 2010 ၼၼ်ႉ မၼ်းၸၢႆးယူႇၼႂ်းပႃႇတီႇသိူဝ်ၽိူၵ်ႇ SNDP ၶဝ်ႈၶႄႉၶဵင်ႇပဵၼ်ၽူႈတႅၼ်းသၽႃးၸႄႈမိူင်းဝဵင်းမိူင်းၼၢႆး ဢွင်ႇပေႉပၢင်လိူၵ်ႈတင်ႈသေ ႁႃပုၼ်ႈၽွၼ်းပဵၼ်ၽွင်းတႅၼ်းမႃး ၶၢဝ်းတၢင်း 5 ပီ။ ဝၢႆးသေၼၼ်ႉ မၼ်းၸၢႆးဢမ်ႇၶဝ်ႈပၢင်လိူၵ်ႈတင်ႈထႅင်ႈယဝ်ႉဝႃႈၼႆသေတႃႉ ယူႇၼႂ်းသုၼ်ႇတူဝ် ဢၼ်ႁၵ်ႉၶူဝ်းၶွင်ၵဝ်ႇၵႄႇၵိုၵ်းပိုၼ်းသေ ႁဵတ်းၵၢၼ်ပုၼ်ႈတူင်ႇဝူင်းၵူၼ်းမိူင်းၼၢႆးမႃး ဢမ်ႇထၢတ်ႇတေႃႇထိုင်ယၢမ်းလဵဝ်။ ၸုမ်းယူႇၼႅတ်ႉသၵူဝ်ႇ ဢၼ်ဝႃႈပဵၼ်ၸုမ်းတူၺ်းထိုင်ဢၼ်ၶူဝ်းၵိုၵ်းမိူင်းၵဝ်ႇၵႄႇၼႂ်းလုမ်ႈၾႃႉ ပေႃးဝႃႈၶဝ်ႈၼႂ်းသဵၼ်ႈမၢႆၶဝ်ယဝ်ႉၼႆ တေၸၢင်ႈလႆႈငိုၼ်းၵွင်ၵၢင်တီႈၶဝ်သေ မႃးလုမ်းလႃးပူၵ်းပွင်ၶူဝ်းၵိုၵ်းပိုၼ်းမိူင်းႁဝ်း ႁႂ်ႈလီသေဢွၼ်တၢင်းသေၵဝ်ႇ။ ၸုမ်းယူႇၼႅတ်ႉသၵူဝ်ႇၼႆႉ တႄႇတင်ႈမႃး လိူၼ်ၼူဝ်ႇဝႅမ်ႇပႃႇ 16 ပီ 1945 လုမ်းငဝ်ႈမၼ်းမီးတီႈဝဵင်းပႃႇရီႇ မိူင်းၾရင်ႇသဵတ်ႈ။ တႃႇတေၶဝ်ႈၼႂ်းသဵၼ်ႈမၢႆ ယူႇၼႅတ်ႉသၵူဝ်ႇလႆႈၼၼ်ႉ တေလႆႈမီးၶွပ်ႇပိူင်ဢၼ်ၶဝ်တမ်းဝႆႉ OUV Outstanding Universal Value ဢၼ်ႁူႉလႆႈၶၢဝ်ႈၶၢဝ်ႈၵေႃႈ ၶူဝ်းပူၺ်ႈလုမ်ႈၾႃႉ World Heritage ၼႆႉ ဢွင်ႈတီႈၵိုၵ်းပိုၼ်းၾိင်ႈငႄႈၾိင်ႈထုင်းၶိူဝ်းၵူၼ်း။ သွင် တေလႆႈပဵၼ်ၶူဝ်းပူၺ်ႈဢၼ်ၵိုၵ်းသၽႃႇဝၾိင်ႈတိုၼ်းပဵၼ် Natural Site။ သၢမ် တေလႆႈပႃးတင်းၶေႃႈၼိုင်ႈလႄႈၶေႃႈသွင် ဢၼ်ဝႃႈ Culture လႄႈ Natural ႁွင်ႉဝႃႈ Mixed Site ဝႃႈၼႆ။ ဢၼ်ပႃးၼႂ်းၶူဝ်းပူၺ်ႈလုမ်ႈၾႃႉ ယူႇၼႅတ်ႉသၵူဝ်ႇ ထိုင် 2023 ၼႆႉ မီးဝႆႉ 1157 ဢၼ်။ ၼႂ်းၼၼ်ႉ ၶိုၼ်းၸႅၵ်ႇပဵၼ်ၶူဝ်းပူၺ်ႈလုမ်ႈၾႃႉ သႅၼ်းယိပ်းလႆႈ Tangible ဢၼ်ၾၢႆႇမၢၼ်ႈႁွင်ႉဝႃႈ တြတ်ႉသျိယိၼ်ႇၵျေးမူႇ လႄႈ သႅၼ်းယိပ်းဢမ်ႇလႆႈ Intangible ဢၼ်ၾၢႆႇမၢၼ်ႈႁွင်ႉဝႃႈ တြတ်ႉမႄႇယိၼ်ႇၵျေးမူႇ လႆႈႁူႉၼင်ႇၼႆ။ ၶႃႈႁဝ်းပဵၼ်ၸၢႆးသႂ်ၸိုၼ်ႈမိူင်းၶႃႈဢေႃႈ။ ပၼ်ႁႅင်းလၢႆးၵၢၼ်ၽွတ်ႉၶၢတ်ႉႁဝ်းၶႃႈလႄႈ ယိၼ်းၸူမ်းယႂ်ႇၼမ်ယူႇၶႃႈဢေႃႈ။ မႂ်ႇသုင်ၶႃႈ။ ၾၢင်ႉၵႂႃႇၾၢင်ႉပႆ သိုၵ်းထိုင်လႂ် ၵူဝ်လႆႈႁူပ်ႉပေႉမႃး။ ၽႂ်ယဵပ်ႇၽႃႇၺႃး မႆႈၸႂ်ပႃး သၢႆၸႂ်ၸၢင်ႈလူႉၶၢတ်ႇ။ ၵႂႃႇၼႃႈယႃႇလိုမ်း ႁႂ်ႈတွင်းၵိုမ်း ပၼ်ပိူၼ်ႈႁူႉယႃႇထၢတ်ႇ။ သိုပ်ႇသေၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇပၼ်ၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ ဢမေႇရိၵၢၼ်ႇ ဢဝ်ဢွၵ်ႇၼႄ ႁိူဝ်းမိၼ်မႅင်းမီႈ ယူႇႁွၵ်ႉ ဢၼ်ဢမ်ႇပႃးၵူၼ်းႁေႃႇၶပ်ႉသေ ၵႂႃႇလႆႈတၢင်းၵႆ 1000 လၵ်းပၢႆ။ ၶူဝ်းၵိုၵ်းပိုၼ်း ၼႂ်းႁွင်ႈၼႄပိုၼ်း လွပ်ႉမိဝ်းသီႇယမ်ႇ မိူင်းၾရင်ႇသဵတ်ႈ ၺႃးလၵ်ႉ။ ႁိူဝ်းမိၼ်တၢင်ႇၶူဝ်းၵုၼ်ႇလမ်းၼိုင်ႈ ပလၢတ်ႈတူၵ်းၼႂ်းၼမ်ႉပၢင်ႇလၢႆႇ မိူင်းႁွင်ႇၵွင်ႇ တၢႆသွင်ၵေႃႉ။ သိုၵ်းမၢၼ်ႈပိုၼ်ၽၢဝ်ႇ ၶဝ်ႈၵႂၢတ်ႇလၢင်ႉၼႂ်း KK ၽၵ်ႉ ဢွင်ႈတီႈၸိုဝ်ႈလိုဝ်းလင်ဝႃႈ ပဵၼ်တီႈၸုမ်းၸႃးၽႅၼ်ႉ တူင်ႉၼိုင်ႁဵတ်းၵၢၼ်။ ႁဝ်းၶႃႈၼပ်ႉယမ်လႄႈ ယိၼ်းလီႁပ်ႉထွမ်ႇ ၶွမ်းမႅၼ်ႉ မႅတ်ႉသဵတ်ႉ ၶေႃႈထတ်းသၢင်လႄႈ ၶေႃႈပၼ်တၢင်းၶႆႈၸႂ် ၶေႃႈၸီႉၸမ်ႈၼႄႉၼမ်း ၵဵဝ်ႇၵပ်းၶၢဝ်ႇႁဝ်းၶႃႈသေ ဢၼ်ပီႈၼွင်ႉႁဝ်းၶဝ် လႆႈဢၢၼ်ႇလႆႈတူၺ်းယဝ်ႉသေ ပၼ်မႃးၸိူဝ်းၼၼ်ႉ။ ၵူၺ်းၵႃႈ တႃႇပဵၼ်ၸိူဝ်ႉၶိူဝ်း ဢၼ်ၶိုတ်းၵၢပ်ႈၶိုတ်းပၢၼ်ၼၼ်ႉ ႁဝ်းၶႃႈတုၵ်းယွၼ်းလႄႈ ယွၼ်းၼွမ်းယႂ်ႇၼမ်။ ၶႅၼ်းတေႃႈ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်လႃႇ ဢၼ်ဝူၺ်ႇႁၢင်ႈ ဢၼ်သေႇယုင်ႈႁႂ်ႈမီးလွင်ႈၽိတ်းမေႃးၵၼ်ၼႂ်းၸိူဝ်ႉၸၢတ်ႈ၊ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ဢွၼ်ၼမ်းႁူၺ်းၸၼ် ႁႂ်ႈပဵၼ်လွင်ႈတႅၵ်ႇယႅၵ်ႈၼႂ်းၸိူဝ်ႉၸၢတ်ႈ ၼႂ်းတူင်ႇဝူင်း၊ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ၸၼ်ၸိူဝ်ႉၶိူဝ်းႁဝ်းၶႃႈ တူၵ်းတႅမ်ႇလူမ်ႉၸူမ်ၼၼ်ႉသေၵမ်း။ ၶပ်ႉမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။